မႂ်ႇသုင် ပီႈၼွင်ႉၽူႈပၼ်ႁႅင်းၶၢဝ်ႇတႆးလွတ်ႈလႅဝ်းၶဝ်တင်းသဵင်ႈၶႃႈ။ ၼႂ်းတွၼ်ႈၼႆႉၵေႃႈ တေပဵၼ်ၶၢဝ်ႇ SSPP ၵဵပ်းသိုၵ်းမႂ်ႇ ၼႂ်းၸႄႈဝဵင်းၵေးသီး ႁၢဝ်ႈႁႅင်း၊ ၵူၼ်းမိူင်းဢွၼ်ၵၼ်ပၢႆႈဢွၵ်ႇဝၢၼ်ႈၼမ်။ ၼႂ်းၸႄႈဝဵင်းၵေးသီး ၸႄႈတွၼ်ႈလွႆလႅမ် ၸိုင်ႈတႆးပွတ်းၸၢၼ်း မိူၼ်ၼင်ႇ ဢိူင်ႇမိူင်းၼိမ်၊ ဢိူင်ႇဝၢၼ်ႈၶူင်ႉ၊ ဢိူင်ႇဝၢၼ်ႈၶႅမ် ၸိူဝ်းၼႆႉ ယွၼ်ႉၸုမ်း SSPP သင်ႇၵဵပ်းသိုၵ်းမႂ်ႇ ႁၢဝ်ႈႁႅင်းဝႆႉလႄႈ ၸၢႆးၼုမ်ႇယိင်းၼုမ်ႇ ဢွၼ်ၵၼ်ပၢႆႈၵႂႃႇမိူင်းထႆးတင်းၼမ် ဝႃႈၼႆ။ မိူဝ်ႈဝၼ်းထီႉ 27 လိူၼ်ဢေႃးၵၢတ်ႉ ပီ 2022 လိူၼ် 10 မႂ်ႇ 2 ၶမ်ႈ ပီတႆး 2116 ၼီႈ ၵူၼ်းၼႂ်းၸႄႈဝဵင်းၵေးသီး ၵေႃႉၼိုင်ႈ လၢတ်ႈၼႄတီႈသိုဝ်ႇၶၢဝ်ႇတႆးလွတ်ႈလႅဝ်းဝႃႈ ယၢမ်းလဵဝ်ၼႆႉ သိုၵ်းၶူဝ်းၶဵဝ် SSPP ၶဝ် သင်ႇၵဵပ်းသိုၵ်းမႂ်ႇ ၼႂ်းသၢမ်ဢိူင်ႇၼႆႉၶႃႈဢေႃႈ။ မိူၼ်ၼင်ႇ ဢိူင်ႇမိူင်းၼိမ်၊ ဢိူင်ႇဝၢၼ်ႈၶူင်ႉ၊ ဢိူင်ႇဝၢၼ်ႈၶႅမ် ၸိူဝ်းၼႆႉၶႃႈ။ သင်ဝႃႈ ႁႃပၼ်ၶဝ်ဢမ်ႇလႆႈၼႆ ၶဝ်တေႁႃၺွပ်းဢဝ်ႁင်းၵူၺ်းၼႆၶႃႈလႄႈ မိူဝ်ႈလဵဝ် ၸၢႆးၼုမ်ႇယိင်းၼုမ်ႇၶဝ် ဢွၼ်ၵၼ်ပၢႆႈထူၼ်ႈယဝ်ႉၶႃႈ လၢတ်ႈၼႄၼင်ႇၼႆ။ သိုပ်ႇလၢတ်ႈထႅင်ႈဝႃႈ ၶၢဝ်းၼႆႉသမ်ႉ ပဵၼ်ၶၢဝ်းၵၢၼ်ငၢၼ်းယုင်ႈၶႃႈဢေႃႈ။ SSPP သမ်ႉ ၵုမ်ႇႁႃၵဵပ်းၵူၼ်းၵဵပ်းၶွၼ်ႇယူႇ ဢမ်ႇထၢတ်ႇဢမ်ႇဝၢႆး၊ မၢင်တီႈၵေႃႈ ႁွင်ႉပၢင်ၵုမ်ၵူၼ်းမိူင်းႁဵတ်းၼႆၶႃႈဢေႃႈ။ ဝၼ်းထီႉ 28 လိူၼ်ဢေႃးၵၢတ်ႉ ပီ 2022 ၼႆႉ ၶဝ်တေႁွင်ႉပၢင်ၵုမ် တီႈၼႂ်းဢိူင်ႇဝၢၼ်ႈၶႅမ်ၼႆႉၶႃႈ။ ပၢင်ၵုမ်ၶဝ်တႄႉ တေႁဵတ်းၵႂႃႇတီႈၵျွင်းဝၢၼ်ႈၶႅမ်။ လမ်းတူၺ်းတႄႉ ဢၼ်ၶဝ်ႁွင်ႉပၢင်ၵုမ်ၼႆႉ တေပဵၼ်လွင်ႈၵဵပ်းသိုၵ်းလႄႈ ၵဵပ်းငိုၼ်းၵူၺ်းၶႃႈ။ လွင်ႈၶဝ်ၵဵပ်းငိုၼ်းၼႆႉ ပေႃးမီးၼႃးၼိုင်ႈတူင်ႈၼႆ တေလႆႈသႂ်ႇပၼ်ၶဝ် 300,000 ပျႃးၶႃႈဢေႃႈ။ လိူဝ်သေၼၼ်ႉဢမ်ႇၵႃး တၢင်းပွတ်းႁူဝ်ၼွင် ၼွင်ဢုင်၊ ဢိူင်ႇႁမ်းငၢႆး ၸႄႈဝဵင်းမိူင်းၵိုင် ၸႄႈတွၼ်ႈလွႆလႅမ် ၸိူဝ်းၼႆႉၵေႃႈ ယွၼ်ႉထုၵ်ႇၸုမ်းသိုၵ်း SSPP ၶဝ် ၵဵပ်းသိုၵ်းႁၢဝ်ႈႁႅင်းဝႆႉလႄႈ ၵူၼ်းမိူင်းဢွၼ်ၵၼ်ပၢႆႈၼမ်။ ဝၢၼ်ႈတီႈယၢမ်ႈမီးလင်ႁိူၼ်းႁူဝ်ပၢၵ်ႇၵေႃႈ ယဵၼ်းပဵၼ်ႁူဝ်သိပ်းၵႂႃႇၼႆယူႇ။ ဝၢႆးသေ RCSS SSA ထွႆဢွၵ်ႇပၼ်ၼႃႈတီႈၵုမ်းၵမ် လၢႆလၢႆပိုၼ်ႉတီႈယဝ်ႉ ဢၼ်ပဵၼ်သိုၵ်း SSPP ၶဝ်သမ်ႉ ႁွင်ႉဢဝ်ၸုမ်းဢူၺ်းလီ မႃးၵုမ်းၵမ်သေ ပေႉၵိၼ်လူလၢႆပေႃႈမႄႈၵူၼ်းမိူင်း ၵဵပ်းသိုၵ်းၵဵပ်းၶွၼ်ႇတီႈၵူၼ်းမိူင်း ဢမ်ႇထၢတ်ႇဢမ်ႇဝၢႆးလႄႈ ၵူၼ်းမိူင်းဢွၼ်ၵၼ်သုၼ်ႉပႅတ်ႈ တိုၵ်းႁႆႈလွၵ်းၼႃးသေ ပၢႆႈဢွၵ်ႇဝၢၼ်ႈဢွၵ်ႇမိူင်းတင်းၼမ်ၼႆ လႆႈႁပ်ႉႁူႉၸွမ်းၶေႃႈမုၼ်းၶၢဝ်ႇ မီးၼင်ႇၼႆၶႃႈ။ မႂ်ႇသုင်ၶႃႈ။